မႂ်ႇသုင်ၶႃႈ။ မိူဝ်ႈၼႆႉပဵၼ်ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ၼႂ်းတွၼ်ႈၼႆႉ ၶၢဝ်ႇသၢႆမွၵ်ႇႁွမ် မီးၶၢဝ်ႇသွင်တွၼ်ႈ တေမႃးပိုၼ်ၽၢဝ်ႇၶႃႈ။ ဢွၼ်တၢင်းပိူၼ်ႈၼႆႉတႄႉၵေႃႈ ႁဝ်းမႃးထွမ်ႇတူၺ်းၶၢဝ်ႇႁူဝ်ၼႆႉၶႃႈ။ ၸဝ်ႈၼႃႈတီႈၾၢႆႇထႆးၶႃႈ တိင်ႉယွပ်းလႆႈပႄမႆႉသၵ်း ၼႂ်းမႄႈၼမ်ႉၶူင်း တင်းၼမ်တင်းလၢႆ။ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၶၢဝ်းယၢမ်းတဵင်ႈၶိုၼ်းၸၢႆး တဵင်ႈၶိုၼ်းပၢႆ 49 မိၼိတ်ႉၶႃႈ။ တၢင်းၾၢႆႇၸဝ်ႈၼႃႈတီႈ ဢုထယၢၼ်းႁႅင်ႇၶျၢတ်ႈ သႃႇလဝိၼ်း ႁူမ်ႈပႃးတင်း တပ်ႉသိုၵ်းၼႆႉၶႃႈၼေႃႈ ၵေႃႈလႆႈႁူမ်ႈၵၼ်သေၵေႃႈ ၵူတ်ႇထတ်းယိုတ်းလႆႈပႄမႆႉဢၼ်ယႂ်ႇၼေႃႈ ၸိူင်ႉႁဝ်းႁၼ်တီႈၼႂ်းၶႅပ်းႁၢင်ႈၼႆႉဝႃႈ တီႈႁိမ်းႁွမ်းမႄႈၼမ်ႉၶူင်းၶႃႈ တီႈဝၢၼ်ႈမႄႈဝႅၼ် ဢိူင်ႇမႄႈယူမ်း ၸႄႈဝဵင်းမႄႈသူႇရဵင်း ၸႄႈတွၼ်ႈမႄႈႁွင်ႈသွၼ်။ ဝၢႆးလင်သေ သိုပ်ႇႁူႉမႃးဝႃႈ မီးလွင်ႈလၵ်ႉလွမ်လၢၵ်ႈမႆႉသၵ်း ဢၼ်ပဵၼ်ပုတ်းပဵၼ်ပုတ်းၼႆႉ လုၵ်ႉတီႈတၢင်းၾင်ႇ ပီႈၼွင်ႉၸၢဝ်းၶိူဝ်းႁဝ်းၵေႃႈ ၶဝ်ႈမႃးၼႂ်းၾၢႆႇတၢင်းမိူင်းထႆးၼႆႉၼေႃႈ။ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ ၸင်ႇလႆႈလူင်းပိုၼ်ႉတီႈ ၵူတ်ႇထတ်းႁဝ်းၵေႃႈ ယိုတ်းဢဝ်ဝႆႉ ႁဝ်းၵေႃႈ တေၶပ်ႉၶိုင်ၵၢၼ်ၵႂႃႇ ၸွမ်းၼင်ႇပၵ်းပိူင်မၢႆမီႈ ဝၢၼ်ႈမိူင်းမီးၼႆႉၶႃႈဢေႃႈ။ ၸွမ်းၼင်ႇဢၼ်လႆႈၵူတ်ႇထတ်းႁဝ်းၵေႃႈ လႆႈႁူႉဝႃႈ မႆႉၵမ်ႈပႃႈၼမ်ၼႆႉတႄႉၵေႃႈ ပဵၼ်မႆႉသၵ်းၵဝ်ႇၶႃႈ။ ယဝ်ႉၵူၺ်းၵႃႈဝႃႈ မီးမႆႉသၵ်းဢၼ်မႂ်ႇ လေႃးလႄးပႃးယူႇမွၵ်ႈ 10 ပုတ်း ၸိူဝ်းၼႆႉၶႃႈ။ ၶႃႈလၢမ်းဝႃႈ ပႄမႆႉဢၼ်ၼႆႉၼႆႉၶႃႈၼေႃႈ ပိူၼ်ႈၵေႃႈတေႃႇၶႃႈၼေႃႈ ႁဵတ်းမိူၼ်ၸိူင်ႉဝႃႈ ဢဝ်ႁႂ်ႈမၼ်းတေႃႇၵၼ်ဝႃႈသင်ဝႃႈ ၸိူင်ႉၼႆ ႁဝ်းၵေႃႈ လၢၵ်ႈလုၵ်ႉမႃးတီႈဝၢၼ်ႈၵူဝ်ႇၵေႉ တၢင်းၾၢႆႇယၢင်း KNU ၸိူင်ႉၼႆၶႃႈဢေႃႈ။ မီးပဝ်ႉမၢႆတေလၵ်ႉလွမ် လၢၵ်ႈၽၢၼ်ႇ လႅၼ်လိၼ်မိူင်းထႆးႁဝ်းၵေႃႈ ပိူဝ်ႈတႃႇသူင်ႇတေႃႇၵႂႃႇၼႂ်းပိုၼ်ႉတီႈပဝ်ႉမၢႆ တၢင်းၾၢႆႇယၢင်းၶဝ် ၸိူင်ႉၼႆၶႃႈၼေႃႈ။ ၸႄႈမိူင်းယၢင်း တၢင်းၾင်ႇၸႄႈမိူင်းယၢင်း ႁဵတ်းၸိူင်ႉၼႆၶႃႈ။ မိူဝ်ႈလဵဝ်ၼႆႉ တၢင်းၾၢႆႇၸဝ်ႈၼႃႈတီႈၶဝ်ၼႆႉၵေႃႈ လၢၵ်ႈဢဝ်ပႄဢၼ်ၼႆႉၶႃႈ ၶဝ်ႈမႃးတီႈၼႂ်းၾင်ႇႁေ ပိူဝ်ႈတႃႇတႅၵ်ႈတူၺ်းၶႃႈၼေႃႈ ဝႃႈယၢဝ်းၵႃႈႁိုဝ် ယႂ်ႇၵႃႈႁိုဝ် ဝႃႈသင်ဝႃႈၸိူင်ႉၼႆ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းၼၼ်ႉၼႃႇၼေႃႈ။ ပိူၼ်ႈၵေႃႈတေၶိုၼ်းၼပ်ႉတူၺ်းထႅင်ႈလီလီႁေ ယဝ်ႉၵေႃႈတေၵူတ်ႇထတ်းတူၺ်းဝႃႈ မႆႉဢၼ်ၼႆႉၼႆႉ ၵႂႃႇတီႈလႂ်မႃးတီႈလႂ် လုၵ်ႉတီႈလႂ်မႃး လွင်ႈတၢင်းႁူဝ်ယွႆႈပဵၼ်ၸိူင်ႉႁိုဝ် ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈဢေႃႈ။ တၢင်းၾၢႆႇၽူႈမီးပုၼ်ႈၽွၼ်းၶဝ်ၼႆႉၵေႃႈ တေဢဝ်တၢင်းသၢၵ်ႈသေႇ လၵ်းထၢၼ်မၼ်းသေၼေႃႈ ပိူဝ်ႈတႃႇၸွမ်းႁႃတူဝ်ၵူၼ်းဢၼ်ႁဵတ်းၽိတ်းၼႆႉ မႃးတွင်ႈမႃးထၢမ် လွင်ႈတၢင်းႁူဝ်ယွႆႈယႅမ်ႉမၼ်းၵႂႃႇ။ လိူဝ်သေၼၼ်ႉၵေႃႈ တေတိူဝ်းၽိူမ်ႉလွင်ႈၶဵင်ႈၶႅင် ၵူတ်ႇထတ်းလဵပ်ႈယၢမ်း တၢင်းပွတ်းတွၼ်ႈလႅၼ်လိၼ် ၾင်ႇမႄႈၼမ်ႉၶူင်းၼႆႉၶႃႈ ပိူဝ်ႈတႃႇႁႄႉၵင်ႈ လွင်ႈလၵ်ႉလွမ်တႅပ်းမႆႉ ႁဝ်းၵေႃႈ တေႃႉၵႂႃႇတေႃႉမႃး ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၼႆၶႃႈ။ ၶေႃႈမုၼ်းတွၼ်ႈၼႆႉ ၶႃႈလႆႈပိုင်ႈဢိင်ဢဝ်မႃးတီႈ ၽဵတ်ႉ သဝေႃးထေႃး မႄႈသရီးယင်း တၢင်ႇဝႆႉၶႃႈ။ လုၵ်ႉတီႈၶၢဝ်ႇငၢဝ်းႁူဝ်ၼႆႉသေလႄႈ ၵမ်းၼႆႉ ႁဝ်းၶႃႈမႃးထွမ်ႇတူၺ်းၶၢဝ်ႇငၢဝ်းထႅင်ႈတွၼ်ႈၼိုင်ႈၼႆၶႃႈဢေႃႈ။ မႃးထွမ်ႇတူၺ်းၶၢဝ်ႇငၢဝ်း လွင်ႈတူင်ႉၼိုင်ပီႈၼွင်ႉတႆးၼႆၶႃႈဢေႃႈ။ တီႈဝဵင်းၵဵင်းမႂ်ႇၶႃႈ မီးလွင်ႈၵဵပ်းသဵၼ်ႈသၢႆမၢႆႁူဝ်ၼပ်ႉၵူၼ်းတႆး ၼႂ်းဝဵင်းၵဵင်းမႂ်ႇ တႃႇတၢင်ႇ သဵၼ်ႈသၢႆမၢႆၸၢဝ်းၶိူဝ်း တီႈၼႂ်းမိူင်းထႆးၶႃႈ။ ယိူင်းဢၢၼ်းတႃႇတေၵဵပ်းတွမ်သဵၼ်ႈမၢႆႁူဝ်ၼပ်ႉၵူၼ်းတႆး လိူၵ်ႈၽူႈတၢင်တူဝ်သၽႃးၸၢဝ်းၶိူဝ်းသေ တၢင်ႇမၢႆၾၢင် ပႃးၵႂႃႇၼႂ်းၸၢဝ်းၶိူဝ်းမိူင်းထႆး ပဵၼ်တၢင်းၵၢၼ်ၶဝ်ႈၶႂၢင်တြႃးၼၼ်ႉ မိူဝ်ႈဝၼ်းထီႉ 26 လိူၼ်ထူၼ်ႈ 8 ပီ 2026 ၼၼ်ႉ ယူႇတီႈသမႃႇၶူမ်းပၢႆးပိင်ႇၺႃႇလႄႈ ၾိင်ႈငႄႈတႆး ႁူမ်ႈၵၼ်တင်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး ဝဵင်းၵဵင်းမႂ်ႇသေ လႆႈၸတ်းႁဵတ်းပၢင်ႁူပ်ႉထူပ်းၵၼ်ၵႂႃႇၼႆၶႃႈ။ ၼၢင်းသႅင်မိူင်းလီ ၽူႈၵိူဝ်းၵုမ်လႄႈ ၽူႈမီးပုၼ်ႈၽွၼ်း တႃႇတေတၢင်ႇမၢႆၾၢင်ၸၢဝ်းၶိူဝ်း လၢတ်ႈတီႈၸုမ်းငဝ်းႁၢင်ႈသဵင်တႆးဝႃႈ ပၢင်ႁူပ်ႉထူပ်းၼႆႉ လႆႈမွၵ်ႇလၢတ်ႈသပ်းလႅင်းၼႄပၼ် ၼႃႈၵၢၼ်လႄႈ ယိူင်းဢၢၼ်း ဢၼ်တေလႆႈလိူၵ်ႈၽူႈတၢင်တူဝ်ၸၢဝ်းၶိူဝ်းတႆး ၼႂ်းသၢမ်ၸႄႈတွၼ်ႈ ၵဵင်းမႂ်ႇ ၵဵင်းႁၢႆး မႄႈႁွင်ႈသွၼ် 14 ၵေႃႉ ၵႂႃႇယူႇၼႂ်းသၽႃးၸၢဝ်းၶိူဝ်း တႃႇတေတၢင်ႇမၢႆၾၢင် မီးၽူႈတၢင်တူဝ်ပီႈၼွင်ႉတႆး ၼႂ်းႁႃႈၸႄႈဝဵင်း မိူၼ်ၼင်ႇ ၵဵင်းမႂ်ႇ သႃႇလၽီး သၼ်သၢႆး ႁၢင်တူင်ႈ မႄႈရိမ်းၶဝ် ဢိၵ်ႇတင်းပီႈၼွင်ႉတၢင်ႇတီႈ မႃးၶဝ်ႈႁူမ်ႈ 150 ပၢႆ။ ထၢမ်ဢဝ်ၵၢင်ၸႂ်ဝႃႈ ၸွင်ႇတႆးႁဝ်းထုၵ်ႇလီတၢင်ႇမၢႆၾၢင် တင်းၼမ်ၵေႃႈ ဢွၼ်ၵၼ်ႁၼ်လီၵမ်ႉထႅမ်ဝႃႈ ထုၵ်ႇလီတၢင်ႇ။ ၵွပ်ႈပိူဝ်ႈၼၼ်လႄႈ တူဝ်တႅၼ်းႁႃႈၸႄႈဝဵင်း လူဝ်ႇလႆႈမိူဝ်းဢုပ်ႇၶိုၼ်း ၽူႈယႂ်ႇဝၢၼ်ႈ ၼႂ်းပွၵ်ႉၼႂ်းယွမ်ႇ ၽႂ်မၼ်းသေ ၵဵပ်းပၼ်ႁူဝ်ၼပ်ႉၵူၼ်းတႆး ၸိူဝ်းဢၼ်မီးမၢႆၾၢင်ထႆး ဝႆႉၵပ်းတူဝ် ႁူဝ် 6 ႁူဝ် 7 ႁူဝ် 8 089 00G ၸိူဝ်းဢၼ်မီးတီႈယူႇႁဵင်းလိၵ်ႈတႃႇသေႇ ၼႂ်းမိူင်းထႆး။ ၽူႈယႂ်ႇဝၢၼ်ႈသမ်ႉ တေလႆႈႁုပ်ႈႁူဝ်ၼပ်ႉ ႁဵတ်းသၢႆမၢႆဢွၵ်ႇပၼ် ဝႂ်ႁပ်ႉႁွင်းသေ သူင်ႇသဵၼ်ႈမၢႆမႃးၶိုၼ်းတီႈၸုမ်းပွင်ၵၢၼ်။ ဝၼ်းႁပ်ႉသဵၼ်ႈမၢႆ ပဵၼ်ဝၼ်းထီႉ 27 လိူၼ်ထူၼ်ႈ 8 ပီ 2026 ဝၼ်းလိုၼ်းသုတ်းလႄႈ ၸုမ်းပွင်ၵၢၼ် တေပႂ်ႉႁပ်ႉသဵၼ်ႈမၢႆ တီႈလုမ်းၵေႃလိၵ်ႈလၢႆးလႄႈ ၾိင်ႈငႄႈတႆး တႄႇဢဝ်ၵၢင်ၼႂ် 8 မူင်း တေႃႇထိုင်ၵၢင်ၶမ်ႈ 8 မူင်း။ ပေႃးဝႃႈၸိုဝ်ႈမႃးထိုင်ၵေႃႈ ထႅမ်ၵႂႃႇၼႂ်းလွၵ်းပိူင်ၶွမ်ႇပိဝ်ႇတႃႇ ၵမ်းလဵဝ် ဝႃႈၼႆၶႃႈ။ ၽူႈၸိူဝ်းဢၼ်မီးသုၼ်ႇပၼ်သဵင်ၵၢင်ၸႂ်ၼၼ်ႉၼႆ ထုၵ်ႇလီၵပ်းသိုပ်ႇၽူႈယႂ်ႇဝၢၼ်ႈ တီႈၼႂ်းပွၵ်ႉဢၼ်မီးၸိုဝ်ႈၸဝ်ႈၵဝ်ႇ ႁဵင်းလိၵ်ႈၼႂ်းဝႂ်တူဝ်ၸဝ်ႈၵဝ်ႇၼၼ်ႉ ဝႃႈၼႆၶႃႈ။ ၶေႃႈမုၼ်းၼႆႉၵေႃႈ ၶႃႈလႆႈပိၼ်ႇမႃးတီႈႁွင်ႈၵၢၼ်ၶၢဝ်ႇ ငဝ်းႁၢင်ႈသဵင်တႆး တႅမ်ႈတၢင်ႇဝႆႉၼႆၶႃႈဢေႃႈ။ ဢေႃႈၶႃႈ ၼႆႉၵေႃႈ တေလႆႈဝႃႈပဵၼ်ၶၢဝ်ႇငၢဝ်း လွင်ႈယႂ်ႇၶႃႈၼေႃႈ တွၼ်ႈတႃႇပီႈၼွင်ႉတႆး ဢၼ်ႁွတ်ႈၽႅဝ်ဝႆႉယူႇတီႈၼႂ်းမိူင်းထႆးၼင်ႇႁိုဝ် သမ်ႉပေႃးတေၸၢင်ႈၶိုၼ်ႈသဵၼ်ႈသၢႆမၢႆၸၢဝ်းၶိူဝ်း ႁႂ်ႈပေႃးထုၵ်ႇမႅၼ်ႈၸွမ်းၼင်ႇပၵ်းပိူင်ၼၼ်ႉ ႁဵတ်းၸိူင်ႉၼႆၶႃႈၼေႃႈ။ ၸိူင်ႉၼင်ႇတီႈႁဝ်းၶႃႈႁူႉၵၼ်ၶႃႈၼေႃႈ မိူဝ်ႈလဵဝ်ၼႆႉ တီႈၼႂ်းမိူင်းထႆးၶႃႈ တၢင်းၾၢႆႇလူင်ပွင်ၸိုင်ႈၼႆႉၵေႃႈ လႆႈဢွၵ်ႇမႃးပၵ်းပိူင်ၶႃႈၼေႃႈ။ တႃႇတေဢွၵ်ႇမႃးပၵ်းပိူင်ဢၼ်ၼႆႉၵေႃႈ လႆႈႁူႉဝႃႈ ပီႈၼွင်ႉၸၢဝ်းၶိူဝ်းမၢင်ၸိူဝ်းၼႆႉ ပိူၼ်ႈၵေႃႈမီးလွင်ႈမုင်ႈမွင်းမႃး တၢင်းႁိုင်ၼႆၶႃႈၼေႃႈ။ ၵူၺ်းၵႃႈဝႃႈ မိူဝ်ႈလဵဝ် ပၵ်းပိူင်ဢၼ်ၼႆႉဢွၵ်ႇမႃးယဝ်ႉၼႆႁေလႄႈ တေလႆႈဝႃႈ ပဵၼ်တိုဝ်ႉတၢင်းလီတႄႉတႄႉ တွၼ်ႈတႃႇပီႈၼွင်ႉၸၢဝ်းၶိူဝ်းၼႆၼၼ်ႉၶႃႈၼႃႇၼေႃႈ။ ပီႈၼွင်ႉၸၢဝ်းၶိူဝ်းဢၼ်မီးသုၼ်ႇၸၢင်ႈလူင်းသဵၼ်ႈသၢႆမၢႆၼႆႉၵေႃႈ တေမီးယူႇလၢႆလၢႆၸၢဝ်းၶိူဝ်းၶႃႈၼေႃႈ။ ၼႂ်းၼၼ်ႉၵေႃႈ ပႃးတႆးၸိူင်ႉၼႆၶႃႈဢေႃႈ။ ပေႃးဝႃႈလႆႈၶိုၼ်ႈသဵၼ်ႈသၢႆမၢႆၵႂႃႇယဝ်ႉ ပေႃးဝႃႈၼႆၸိုင်ၼႆ ပၵ်းပိူင်မၢႆမီႈဢၼ်ၼႆႉၶႃႈၵေႃႈ တေၸွႆႈၵႅတ်ႇၵင်ႈပၼ်ၵုင်ႇသီႇၶႃႈ လွင်ႈပဵၼ်ၵူၼ်းၶႃႈ။ ယဝ်ႉၵေႃႈ တေမီးလွင်ႈ မိူၼ်ၸိူင်ႉဝႃႈ လွင်ႈၵမ်ႉထႅမ်ပၼ်ႁႅင်း လွင်ႈႁၵ်ႉသႃၾိင်ႈ ႁိတ်ႈႁွႆး ၽႃႇသႃႇ ၵႂၢမ်းလၢတ်ႈ ၶူဝ်းၼုင်ႈတၢင်းဝႆ ဝႃႈသင်ဝႃႈ ၸိူဝ်းၼႆႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈ။ မၼ်းၵေႃႈၶဝ်ႈၶႂၢင်ႇတြႃးပဵၼ်တၢင်းၵၢၼ်ၵႂႃႇ ဝႃႈႁဵတ်းၸိူင်ႉၼႆယဝ်ႉၶႃႈ။ လွင်ႈတၢင်းလၢႆးႁူဝ်ယွႆႈယႅမ်ႉမၼ်းတႄႉၵေႃႈ ၸိူင်ႉတီႈႁဝ်းၶႃႈ ၵႆႉၵႆႉလႆႈထွမ်ႇၵႂႃႇၼၼ်ႉၼႃႇၶႃႈၼေႃႈ။ ဢၼ်တီႈႁဝ်းၶႃႈလႆႈထွမ်ႇၵႂႃႇ မိူဝ်ႈပူၼ်ႉမႃး ဝႃႈသင်ဝႃႈ ၸိူဝ်းၼႆႉၼၼ်ႉယဝ်ႉၼႆၶႃႈဢေႃႈ။ မိူဝ်ႈလဵဝ်ၼႆႉၵေႃႈ မီးပီႈၼွင်ႉလၢႆလၢႆၸၢဝ်းၶိူဝ်းၶႃႈၼေႃႈ ပိူၼ်ႈၵေႃႈဢွၼ်ၵၼ်တူင်ႉတိုၼ်ႇ ၵဵပ်းသဵင်ၵၢင်ၸႂ်ယူႇ ႁင်းၽႂ်ႁင်းမၼ်းယဝ်ႉၼႆၶႃႈၼေႃႈ။ ဢမ်ႇဝႃႈတေပဵၼ်ပီႈၼွင်ႉတႆး ပီႈၼွင်ႉလၢဝ်း ပီႈၼွင်ႉလၢႆလၢႆၸၢဝ်းၶိူဝ်းၶႃႈ ဢၼ်မီးသုၼ်ႇၼၼ်ႉ ႁဵတ်းၸိူင်ႉၼႆၼၼ်ႉၼႃႇၼေႃႈၶႃႈ။ ယိၼ်းၸူမ်းၵူႈၵေႃႉ တီႈႁပ်ႉထွမ်ႇပၼ်ႁႅင်းၶႃႈဢေႃႈ။ ယွၼ်းႁႂ်ႈယူႇလီၵိၼ်ဝၢၼ်လႄႈ လွတ်ႈၽေးၵၼ်ၶႃႈ။ မႂ်ႇသုင်ၶႃႈ။